ၸုမ်းသိုၵ်းၵူႈၸုမ်းၸုမ်းၼၼ်ႉ ႁဵတ်းသင်ယူႇ ယဝ်ႉၵေႃႈ ဢၼ်ၶဝ်မႃးတိုၵ်းမႃးယိုဝ်းၵၼ်ယူႇ ၼႂ်းမိူင်းတႆးႁဝ်းၶႃႈၼၼ်ႉ ပဵၼ်ယွၼ်ႉသင်ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးတူၺ်း ၵၢၼ်တူင်ႉၼိုင်ၵၢၼ်သိုၵ်းတႆးႁဝ်းၶႃႈ ဢွၼ်တၢင်းၵွၼ်ႇၶႃႈၼေႃႈ။ ၵၢၼ်တူင်ႉၼိုင်ၵၢၼ်သိုၵ်းတႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႆႉ ၵဝ်ၶႃႈမႃးတူၺ်းလွင်ႈဝႃႈ ၵၢၼ်တူင်ႉၼိုင်ၵၢၼ်သိုၵ်းတႆးႁဝ်းၶႃႈသွင်ၸုမ်း။ ၵူၺ်းၵႃႈ ၵူၼ်းၵမ်ႈပႃႈၼမ် တေႁၼ်ထိုင်ဝႃႈ ပဵၼ်သိုၵ်းတႆးသွင်ၸုမ်းၼႆႉ တေဝၢႆႇပၢၵ်ႇၵွင်ႈၸူးၵၼ်ထႅင်ႈၼႆ။ ၼႂ်းဝၼ်းမိူဝ်ႈၼႆႉ ၵဝ်ၶႃႈၶိုၼ်းဢွၵ်ႇမႃးသပ်းလႅင်းၼႄထႅင်ႈဝႃႈ ဢမ်ႇၸႂ်ႈၶႃႈ။ ဢမ်ႇၸႂ်ႈသိုၵ်းတႆးသွင်ၸုမ်းတေတိုၵ်းၵၼ်၊ ဢမ်ႇၸႂ်ႈသိုၵ်းတႆးသွင်ၸုမ်း ဝၢႆႇပၢၵ်ႇၵွင်ႈၸူးၵၼ်။ ၵူၺ်းၵႃႈ ၵွပ်ႈသင်လႃႇၼႆ ၵူၼ်းၸၢဝ်းၶိူဝ်း ႁႂ်ႈတႆးႁဝ်းၶႃႈ ႁၼ်ၽိတ်းၵၼ် ထၢင်ႇထိူမ်ၵၼ် ႁဵတ်းႁႂ်ႈၵူၼ်းဢၼ်ဢမ်ႇမီးပၢႆးပိင်ႇၺႃႇၼၼ်ႉ တေႃးသၶိုၼ်ႈ။ ၸိူင်ႉၼႆသေ တေႁႂ်ႈဢဝ်လွင်ႈတၢင်းၼႂ်းၵႄႈၵၢင် ဢၼ်ပိူၼ်ႈတၢင်ႇလၢတ်ႈဝႃႈ တႆးတေႃႇတႆးတိုၵ်းၵၼ်ၼၼ်ႉသေ တေႃးသလွင်ႈၼႆႉသေ မႃးဢဝ်ဢွၵ်ႇၼႄၵၼ်ဝႆႉၼႃႇ။ ၼႂ်းဝၼ်းမိူဝ်ႈၼႆႉၵေႃႈ တေပဵၼ်မႃးၸိူင်ႉႁိုဝ်လႃႇၼႆ ဢၼ်တီႈ RCSS လႄႈ SSPP ပဵၼ်တၢင်တိုၵ်းၵၼ် ဢမ်ႇၸႂ်ႈတႆးၶႃႈ။ ၵူၺ်းၵႃႈ ၽၢႆႇ RCSS ၼႆႉ ပဵၼ်တႆးၶႃႈဢေႃႈ။ ၵူၺ်းၵႃႈ ၽၢႆႇ SSPP ဢမ်ႇၸႂ်ႈတႆးၶႃႈ။ ပေႃးၶႃႈႁဝ်းလၢတ်ႈဝႃႈၼႆၵေႃႈ ပီႈၼွင်ႉၶဝ် လီပွင်ႇၸႂ်ၵၼ်ၶႃႈၼေႃႈ၊ ဢမ်ႇၸႂ်ႈတႆး။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဢမ်ႇၸႂ်ႈတႆးၼႆႉ သင်လႄႈ သမ်ႉဝႃႈၼၼ်လႃႇ ၸၢႆးဝၼ်း။ ပေႃးထၢမ်ၶႃႈဝႃႈၼႆၸိုင် ၶေႃႈထီႉၼိုင်ႈ ဢၼ်ဢမ်ႇၶႂ်ႈႁႂ်ႈ SSPP လႄႈ RCSS ႁူမ်ႈၵၼ်လႆႈၼႆႉ မီးၽႂ်။ ၵဝ်ၶႃႈလၢတ်ႈဢွၵ်ႇမႃး တဵမ်ပၢၵ်ႇတဵမ်ၵမ်းလႆႈဝႃႈ မီးသၢမ်ၸုမ်းၶႃႈ။ သၢမ်ၸုမ်းၼၼ်ႉ ပဵၼ်ၽႂ်လႃႇၼႆ ဢၼ်ယူႇမိူင်းလင်မၼ်း။ ဢၼ်ၵေႃႉထီႉၼိုင်ႈၼၼ်ႉ ပဵၼ်ၶႄႇ၊ ၵေႃႉထီႉသွင်ပဵၼ်မၢၼ်ႈ၊ ၵေႃႉထီႉသၢမ်ပဵၼ်ဝႃႉ။ ၼႂ်းဝၼ်းမိူဝ်ႈၼႆႉ တႃႇတေဝႃႈ ႁႂ်ႈ SSPP ပွင်ႇၸႂ်၊ ႁႂ်ႈၵူၼ်းလူင် SSPP ႁဵတ်းလႆႈၼင်ႇၵၢင်ၸႂ်ၵူၼ်းမိူင်းတုၵ်းယွၼ်းၼၼ်ႉၼႆ ၶဝ်ၵေႃႈဢမ်ႇၸၢင်ႈတူင်ႉတူဝ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ၵွပ်ႈပိူဝ်ႈသင်လႄႈ ၶဝ်ဢမ်ႇၸၢင်ႈတူင်ႉတူဝ်ၶႃႈ။ ၵွပ်ႈသင်လႄႈ ၶဝ်ဢမ်ႇၸၢင်ႈတူင်ႉတူဝ်ၶႃႈ။ မၼ်းလႆႈၵႂႃႇလူမ်ႇၺႃးႁႅဝ်ႉပိူၼ်ႈလိုၵ်ႉၼႃႇၶႃႈၼႃႇ၊ မၼ်းလႆႈၵႂႃႇလူမ်ႇၺႃးႁႅဝ်ႉပိူၼ်ႈလိုၵ်ႉၼႃႇၶႃႈ။ ၼႂ်းဝၼ်းမိူဝ်ႈၼႆႉ ၼိုင်ႈၶဝ်တဵၼ်ႈ ၼိုင်ႈၶဝ်တွၵ်ႇ ၼိုင်ႈၶဝ်လိၼ်ႈ ဢၼ်ၼၼ်ႉၵေႃႈ ပွင်ႇဝႃႈ ၸိူၵ်ႈၼၼ်ႉ ၶႅၼ်းႁုတ်ႉၶေႃးၶဝ်ႁႅင်းတိၵ်းတိၵ်း၊ ၸိူၵ်ႈၼၼ်ႉ ၶႅၼ်းႁုတ်ႉၶေႃးၶဝ်ႁႅင်းတိၵ်းတိၵ်းလႄႈ တႃႇတေဝႃႈ တေဢွၵ်ႇမႃးသၢၼ်ၶတ်းလွင်ႈၸုမ်းသိုၵ်းမိူဝ်ႈၶဝ်ႁဵတ်းၸိူင်ႉၼၼ်ၸိူင်ႉၼႆယဝ်ႉၼႃႇ တိုၼ်းႁတ်းႁဝ်းၶႃႈ ၼႂ်းၸုမ်းၶူဝ်းၶဵဝ် SSPP ဢၼ်ၼၼ်ႉ ၸႂ်ႈဝႃႈသေၶႃႈၼႃႇ ပဵၼ်လွင်ႈတႄႉၶဝ်။ ၵမ်းၼႆႉ မိူၼ်ၸိူင်ႉၼင်ႇ ၼႂ်းပူႇၶၢၼ်ပၢၵ်ႇ ၽူႈၼမ်းၼႂ်းသွင် SSPP ၼၼ်ႉၼႆႉ သမ်ႉတၢင်ႇဢၢႆႈလွႆၶေႃ ၶိုၼ်ႈမႃးပဵၼ်ၽူႈၼမ်းၼႂ်းသွင် တႅၼ်းၸဝ်ႈသိုၵ်းလူင်ၸၢႆးသူး ဢၼ်ၼႆႉၶႃႈ။ လွင်ႈသေၼၼ်ႉ မၼ်းပဵၼ်ဝႆႉတႃႇတႆး၊ လွင်ႈဢၼ်ႁဵတ်းႁႂ်ႈမၼ်းမီးၽွၼ်းလီၼၼ်ႉ ပဵၼ်တႃႇပိူၼ်ႈ။ ၸွင်ႇပီႈၼွင်ႉၶဝ်ပွင်ႇၸႂ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ၵၢၼ်သေၼႄပိူၼ်ႈ ၵၢၼ်သေၼႄႁဝ်း ဢၼ်ဝႃႈၼၼ်ႉ မၼ်းပိူင်ႈၵၼ်ဢိတ်းၼိုင်ႈၶႃႈ။ ၵူၺ်းၵႃႈ ႁဝ်း ဢၼ်ႁဝ်းသေၼႄၼၼ်ႉၼႆႉ ႁဝ်းသေၼႄလႄႈ လွင်ႈထတ်းသၢင်ၼၼ်ႉ ပဵၼ်ဢၼ်မၼ်ႈမႅၼ်ႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇ ၽူႈၼမ်းၼႂ်းသွင် SSPP မိူၼ်ၸိူင်ႉၼင်ႇ ဢၢႆႈလွႆၶေႃၼႆႉ ပေႃးၼႆ သင်ဝႃႈမီးၸဝ်ႈလႂ်ၸဝ်ႈၼိုင်ႈ လူမ်ႉၵႂႃႇ ပေႃးၼႆၸိုင် မၼ်းတေပဵၼ်ၽူႈၵုမ်းၵမ် ပဵၼ်ၽူႈၼမ်းၼႂ်းၼိုင်ႈ ၼႂ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး။ ၵူၺ်းၵႃႈ တႃႇတေဝႃႈပဵၼ်ၽူႈၼမ်းၼႂ်းၼိုင်ႈ ဢၼ်ဝႃႈၼၼ်ႉၵေႃႈ မၼ်းၵေႃႈပဵၼ်လႆႈၶႃႈ။ ၵွပ်ႈပိူဝ်ႈသင်လႄႈ ၸဝ်ႈၸွမ်မိူင်းဢမ်ႇပၼ်ၶိုၼ်ႈ။ ၵွပ်ႈပိူဝ်ႈဝႃႈ ၸဝ်ႈၸွမ်မိူင်းဢမ်ႇပၼ်ၶိုၼ်ႈ ၸိူင်ႉႁိုဝ်လႃႇ မိူၼ်ၸိူင်ႉၼႆ လွႆၶေႃၼႆႉ မၼ်းပဵၼ်ၵူၼ်းလိၼ်ႉသွင်ၺႅမ်ႇၼၼ်ႉၶႃႈၼေႃႈ။ ဢၵမ်ႈပိၼ်ႈလင်မိုဝ်း ၵမ်ႈဢဝ်ဝႃႈလင်မိုဝ်းၶွမ်ႈ ႁဵတ်းၸိူင်ႉၼႆ ပိူၼ်ႈတိုၼ်းပၼ်ပဵၼ်ယႂ်ႇ။ လိူဝ်သေၵူၼ်းလူင်ၼႂ်းမုၵ်ႉၸုမ်း SSPP ၶဝ် တိုၵ်ႉၵမ်ႉထႅမ်ပၼ်ႁႅင်းမၼ်းဝႃႈ ပဵၼ်ၵူၼ်းမေႃလၢတ်ႈ ပဵၼ်ၵူၼ်းႁတ်းလၢတ်ႈ ပဵၼ်ၵူၼ်းမီးတၢင်းဝူၼ်ႉတၢင်းၸဵၼ်းၸႃးၼႆ။ ဢၼ်မၼ်းဝူၼ်ႉ ဢၼ်မၼ်းၸဵၼ်းၸႃးၼၼ်ႉၼႆ ၵွပ်ႈသင်လႃႇ။ ၵွပ်ႈပိူဝ်ႈဝႃႈ လူဝ်ႇဢဝ်တူဝ်ၸဝ်ႈၵဝ်ႇလွတ်ႈ၊ လူဝ်ႇဢဝ်တူဝ်ၸဝ်ႈၵဝ်ႇ ပူၼ်ႉလႆႈၸၢတ်ႈပၢၼ်ဢၼ်တေတၢႆ ဢၼ်ၼၼ်ႉၵူၺ်း။ ပေႃးႁဝ်းမႃးတူၺ်းလွင်ႈတၢင်း လွင်ႈၶွၼ်ႇလွင်ႈသင်ၸိူဝ်းၼႆႉ ပိူၼ်ႈၼႆႉဝႃႈ ၵဝ်ၶႃႈၸၢႆးဝၼ်း ပဵၼ်ၵေႃႉၼိုင်ႈ ဢၼ်လႆႈလၢတ်ႈလႆႈတၢင်ႇဢွၵ်ႇၵႂႃႇ လႆႈလၢတ်ႈလႆႈတၢင်ႇဢွၵ်ႇၵႂႃႇ။ တွၼ်ႈထီႉသီႇၼၼ်ႉ ၵဝ်ၶႃႈပႆႇလႆႈတၢင်ႇထႅင်ႈ၊ ၶဝ်တၢင်ႇၵႂႃႇယဝ်ႉသၢမ်တွၼ်ႈ ၼႂ်း 3 ဝၼ်း။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈ ဢၼ်မၼ်းဢွၵ်ႇမႃးလၢတ်ႈဝႃႈ ႁဝ်းၵဵပ်းၶွၼ်ႇၼႆႉ တေလႆႈႁဵတ်းသိုဝ်ႈယူဝ်းဢိူဝ်ႈၼႆ ၵဵပ်းၶွၼ်ႇလႆႈမႃးယဝ်ႉ ဢဝ်ၵႂႃႇႁဵတ်းသင်၊ ၵဵပ်းၶွၼ်ႇဢဝ်မႃးယဝ်ႉ ဢဝ်ၵႂႃႇပိုၼ်ႉပူ ႁိုဝ် ဢဝ်ၵႂႃႇၸွႆႈထႅမ်ပေႃႈမႄႈပီႈၼွင်ႉ ဢဝ်ၵႂႃႇပူၵ်းပွင်ၼႂ်းၼႃႈတီႈလႂ် ၶိုၼ်ႈယႂ်ႇ ဢၼ်ၼႆႉၶႃႈ။ ပေႃးၶႃႈမႃးတူၺ်းၶိုၼ်း ၸွမ်းငဝ်းလၢႆး ဢၼ်ပဵၼ်တႄႉမီးတႄႉၼၼ်ႉၼႆ မၼ်းပဵၼ်လႆႈသေၶေႃႈသေလွင်ႈ ဢၼ်ဢၢႆႈလွႆၶေႃးဢွၵ်ႇမႃးလၢတ်ႈ။ ၵမ်းၼႆႉ ပေႃးႁဝ်းၶိုၼ်းမႃးတူၺ်း လူင်းၼႂ်းၸႄႈဝဵင်းၵျွၵ်ႉမႄး ဢမ်ႇႁိုင်ဢမ်ႇၼၢၼ်းသင်မႃးၼႆႉ ၵႂႃႇသွင်သၢမ်ဝၼ်း မၢၼ်ႈဢဝ်မၢၵ်ႇမႃးယုပ်ႈပၼ်ၵျွင်းတႆး ႁိူၼ်းတႆး သႅင်ႇတႆး လႆႈလူႉၵွႆ။ ႁဵတ်းႁိုဝ်လႃႇ တႃမူၼ်ႇၶဝ်ႈၶူဝ်းယဝ်ႉယဝ်ႉၼေႃႈ ဢမ်ႇႁတ်းလၢတ်ႈ ဢမ်ႇႁတ်းတၢင်ႇၶၢဝ်ႇသင်ၼၼ်ႉၵၼ်ၼႃႇ။ ၵွပ်ႈပိူဝ်ႈၼၼ်လႄႈ တီႈၶႃႈႁဝ်းလၢတ်ႈၼႆႉ ဢမ်ႇၸႂ်ႈဝႃႈၸင်းၼႃႇလႄႈ လၢတ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ ပဵၼ်ဝႆႉ ၽၢႆႇၸမ်ႈၸမ်ႈမႃး ဢၼ်တီႈပိူၼ်ႈႁဵတ်းဝႆႉပၼ်တႃႇႁဝ်းၶဝ်ၼႃႇ၊ ပိူၼ်ႈႁဵတ်းဝႆႉပၼ်တႃႇႁဝ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈႁဵတ်းဝႆႉပၼ်တႃႇႁဝ်းၼႆႉ ၸိူင်ႉႁိုဝ်ၶႃႈ။ ၽႅၼ်ၵၢၼ်ဢၼ်ပိူၼ်ႈဝၢင်းဝႆႉပၼ်ႁဝ်းၼၼ်ႉၼႆႉၵေႃႈ ၶႃႈလၢတ်ႈမႃးတႃႇသေႇဝႃႈ ပိူၼ်ႈတေဢဝ်ယႃႈမဝ်းၵမ်ၼၼ်ႉ ၵႂႃႇပိုတ်ႇပၼ်ၼႂ်းၸုမ်း SSPP ၼင်ႇႁိုဝ်မၼ်းတေလူမ်ႉၵွႆလႆႈ။ ၵမ်းၼႆႉ ၼင်ႇႁိုဝ်မၼ်းတေလူမ်ႉၵွႆလႆႈ တႆးပွတ်းႁွင်ႇၼၼ်ႉ ယႃႇႁႂ်ႈမီး၊ ၵူၺ်းၵႃႈ သမ်ႉတေဢဝ်တႆးပွတ်းႁွင်ႇၼၼ်ႉ မႃးတဝ်တႆးပွတ်းၸၢၼ်း။ ၼင်ႇႁိုဝ်တႆးတေႃႇတႆး တေဢမ်ႇမႅၼ်ႈၵၼ်၊ ၼင်ႇႁိုဝ်တႆးတေႃႇတႆး တေဢမ်ႇမီးႁႅင်းယႂ်ႇၶိုၼ်ႈမႃးလႆႈၼၼ်ႉ ပိူၼ်ႈဢဝ်တႆးႁွင်ႇ တေဢဝ်မႃးယႅတ်ႇသႂ်ႇဢွင်ႇတၢင်းၸၢၼ်းၶဝ် ၼႂ်းဝၼ်းမိူဝ်ႈၼႆႉၼႃႇ။ ပေႃးဢမ်ႇမီးၽွၼ်းလီၽွၼ်းၸႃႉၼႆ သူၶိုၼ်းၵႂႃႇဝူၼ်ႉတူၺ်းၶႃႈလႄႈ။ ၽႂ်လႆႈလႆႈၼမ်ႉမျၢတ်ႈမၼ်း၊ ၽႂ်လႆႈလႆႈၼမ်ႉတွၼ်းမၼ်း။ ဢၼ်ၼႆႉၶဝ် ၽူႈယႂ်ႇၵူၼ်းလူင်ႁဝ်းၶႃႈ ဢၼ်တီႈယူႇၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆး ဢၼ်ပွင်ႇၸႂ်ၵေႃႈမီးယူႇ၊ ဢၼ်ဢမ်ႇပွင်ႇၸႂ်ၵေႃႈမီးယူႇ။ ၵူၺ်းၵႃႈ ဢၼ်သူၸဝ်ႈပွင်ႇၸႂ်လႄႈ ယုမ်ႇယမ်ၼမ်ႉၵႂၢမ်းဢၢႆႈလွႆၶေႃးၼၼ်ႉ ပဵၼ်လႆႈ ၵေႃႉဢၼ်ငိူဝ်ႈငႃႈၵႃႈၼၼ်ႉၵူၺ်းၶႃႈ။ ဢမ်ႇမီးပၢႆးဝူၼ်ႉ ဢမ်ႇမီးတၢင်းလႅတ်းသႅဝ်း။ ၵွပ်ႈပိူဝ်ႈသင်လႄႈ ၵူၼ်းၸိူင်ႉၼႆ သူလဵင်ႉၶဝ်ႈၵေႃႈသုမ်းၶဝ်ႈ၊ သူလဵင်ႉငိုၼ်းၵေႃႈသုမ်းငိုၼ်းဝႆႉ၊ ဢမ်ႇမီးတႃႇတေႁိူဝ်ႈႁိူင်းၶိုၼ်ႈယႂ်ႇၶႃႈၼႃႇ။ သမ်ႉၸၼ်ဢဝ်ၶိုၼ်ႈမႃးပဵၼ်ၽူႈၼမ်းၼႂ်းသွင်ထႅင်ႈ။ ဢၼ်ၼႆႉၵေႃႈ ၶႃႈၵေႃႈလီဢၢမ်းၼမ်ႉၸႂ်ၼႂ်းၵူၼ်းလူင် SSPP တႄႉတႄႉဝႃႈၶႃႈၼႃႇ၊ ဢၢမ်းတႄႉတႄႉဝႃႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဢၢမ်းတႄႉတႄႉဝႃႈၼႆႉ ၵွပ်ႈသင်လႄႈ ဢမ်ႇမေႃလဵပ်ႈႁဵၼ်းၵၢၼ်မိူင်းႁႃႉ၊ ဢမ်ႇမေႃလဵပ်ႈႁဵၼ်းၵၢၼ်သိုၵ်းႁႃႉ။ ၵွပ်ႈပိူဝ်ႈယူႇတႂ်ႈ ပႃႈတႂ်ႈၶေႃႈၸီႉသင်ႇ ၸုမ်းသိုၵ်းၸၢဝ်းၶိူဝ်း မိူၼ်ၸိူင်ႉၼင်ႇ ၶႄႇ မၢၼ်ႈ ဝႃႉ ၵုမ်းၵမ်ဝႆႉတဵမ်မိုဝ်းလႄႈ ဢဝ်ၽႃႇတိၼ်ၼၼ်ႉ တင်ႈဝႆႉတီႈလႂ်ႁဝ်းလႃႇ ၶိုၼ်းဝူၼ်ႉတူၺ်းၶႃႈ။ ၵူၺ်းၵႃႈ မီးၵူၼ်းဢွၼ်ႇၸၼ်ႉပႃႈတႂ်ႈ ဢၼ်ပွင်ႇၸႂ်ၼၼ်ႉတႄႉတႄႉ ၶႃႈႁဝ်းပဵၼ်ဢၼ်ယိၼ်းၸူမ်းၸွမ်းယူႇ။ ၵူၺ်းၵႃႈဝႃႈ ၵၢၼ်သိုၵ်းၵၢၼ်မိူင်းၼႆႉ ပေႃးႁဝ်းမႃးလဵပ်ႈႁဵၼ်းတူၺ်းၼႂ်းမုၵ်ႉၸုမ်း SSPP ၼၼ်ႉ ၶဝ်တိုၼ်းဢမ်ႇႁူႉၶႃႈ၊ ၶဝ်တိုၼ်းဢမ်ႇႁူႉ။ ၵွပ်ႈပိူဝ်ႈသင်လႄႈ ဢမ်ႇႁူႉလႃႇၼႆ ႁၼ်ပိူၼ်ႈႁဵတ်းလႄႈႁဵတ်း၊ ႁၼ်ပိူၼ်ႈၵႂႃႇလႄႈၵႂႃႇ၊ ႁၼ်ပိူၼ်ႈပႆလႄႈပႆ။ လွၵ်းလၢႆးတႃႇတေလႆႈၸႂ်ၼၼ်ႉ တိုၼ်းဢမ်ႇမီးၶႃႈၼႃႇ။ တိုၼ်းဢမ်ႇမီး။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းမႃးၼႄးၶူဝ်းၶဵဝ် ပေႃးၼႆၸိုင် ဢၼ်ပဵၼ်ၸႂ်ၶူဝ်းၶဵဝ်ၵေႃႈ တေၸႂ်လမ်ၶႃႈ။ ၵူၺ်းၵႃႈ ႁဝ်းလၢတ်ႈၵႂႃႇၸိူဝ်းၼႆႉၼႆႉ မၼ်းပွင်ႇဝႃႈ ၶူဝ်းၶဵဝ်ၼႆႉ ဢမ်ႇမေႃမူၼ်ႉမႄး။ ၵူၺ်းၵႃႈ သမ်ႉဢဝ်ၵႂၢမ်းလၢတ်ႈ ဢၼ်ဝႃႈ ပိူၼ်ႈသႄႉၼႄးၼၼ်ႉသေ ၶိုၼ်းမႃးၶီႇၼဵၵ်းတဵၵ်းတဵင် ပေႉၵိၼ်လူလၢႆ ဢၼ်ၼႆႉၶဝ် လီလႆႈပႅတ်ႈယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်ၼႆႉၵေႃႈ မိူဝ်ႈဢၼ် လူင်ပွင်ၸိုင်ႈထႆး ႁူင်လိုဝ်းဝႃႈ တေႁူမ်ႈမၢၼ်ႈသေ ၽဵဝ်ႈမူၺ်ႉယႃႈမဝ်းၵမ် ၼႂ်းမိူင်းတႆးပွတ်းဢွၵ်ႇၼႆၼၼ်ႉ ဝႃႉၵေႃႈ ပိုၼ်ၽၢဝ်ႇဢွၵ်ႇမႃးဝႃႈ ဝႃႉတင်းၶႄႇ ႁူမ်ႈမိုဝ်းၵၼ်သေ ၽဵဝ်ႈမူၺ်ႉယႃႈမဝ်းၵမ် ယဝ်ႉၼႆယဝ်ႉ။ မီးၽႂ်ၸုမ်းလႂ် တေတိုၵ်းဝႃႉၵမ်းၼႆႉ ၵၢၼ်မိူင်းၼႆႉ ပဵၼ်ၼႆယဝ်ႉ။ ပိူၼ်ႈတႄႉ ပိုင်ႈဢိင်မၢၼ်ႈ ဢမ်ႇလႆႈယဝ်ႉလႄႈ ၶဝ်ႈႁႃပိုင်ႈဢိင်ၶႄႇ ၵိုတ်းၸုမ်းတႆးငိူဝ်ႈၵူၺ်းယဝ်ႉ။ ထၢင်ႇယႂ်ႇဢူၺ်းလီသေ ပေႃးလိုမ်းဝႃႈ တူဝ်ၵဝ်ႇႁဵတ်းသိုၵ်း တွၼ်ႈတႃႇသင် တွၼ်ႈတႃႇသင် ၵၢင်ပူၵၢင်ပႃ လွႆလိုပ်ႈ ၶၢင်လိုပ်ႈ ၶႄႇလိုပ်ႈ ၵႃးပေႃးတႅတ်ႉ ပေႃးယႂ်း ၵႃးပေႃးတႅတ်ႉ ပေႃးယႂ်း ၵၢၼ်သိုၵ်းၵေႃႈ တူၵ်းလွၵ်းပိူၼ်ႈ ၵၢၼ်မိူင်းၵေႃႈ တူၵ်းသုမ်းပိူၼ်ႈ။ တႆးဢမ်ႇမီးၽူႈႁတ်းႁၢၼ် ဢမ်ႇၸႂ်ႈ မၢင်ၽဝ်ႇ ၽူႈႁတ်းႁၢၼ်ၶဝ် တေတိုၵ်ႉတူၺ်းဝႃႈ ၸုမ်းၵၢၼ်သိုၵ်းၵၢၼ်မိူင်းႁဝ်းၶဝ် ၽႂ်ပဵၼ်ၽႂ် တႄႉတႄႉၼၼ်ႉၵူၺ်း။ ၽႂ်ပဵၼ်ၽႂ် ၽႂ်ႁဵတ်းတေႃႇ ၽႂ်ႁဵတ်းတႃႇသင်ၼႆ ဢမ်ႇၼၼ် ၶဝ်တေႁၼ်ယဝ်ႉဝႃႈၵေႃႈ ပဵၼ်လႆႈယူႇ။ ယွၼ်ႉဝႃႈ ဢမ်ႇမီးၽွၼ်းလီ ပုၼ်ႈပၢင်သင် တွၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းလႄႈ ၸင်ႇလႆႈယဵၼ်ဝႆႉၸိူင်ႉၼၼ်ၵေႃႈ ပဵၼ်လႆႈ။ ၵမ်းၵမ်းဝႃႈ ၵဵပ်းသိုၵ်း သမ်ႉဢမ်ႇႁၼ်တိုၵ်းၽူႈၶဵၼ် ယူႇယူႇသမ်ႉဝႃႈ တၢႆၼႂ်းၼႃႈသိုၵ်း ထုင်ႉတေႃႉသၢင်ႈ မၢင်းၵုင်း မိူင်းလူင် မိူင်းမိတ်ႈ သီႇပေႃႉ လႃႈသဵဝ်ႈ ၼမ်ႉတူႈ မိူင်းယဵၼ်ၼႆႉ ပဵၼ်ၼႃႈတီႈသိုၵ်းတႆး ယူႇသဝ်းတူင်ႉၼိုင်မႃး ၸဵမ်မိူဝ်ႈပၢၼ်လႂ်ပၢၼ်လီပုၼ်ႉၵေႃႈ ယၢမ်းလဵဝ် ႁၢႆဝိတ်းယဵၼ်သီႇ ပၢင်တိုၵ်းႁဝ်းၼင်ႇၵၼ်တႄႉ 3 ပီ 3 လိူၼ်ၵေႃႈ ဢမ်ႇဝၢႆးလႆႈ။ ပေႃးပဵၼ်ပၢင်တိုၵ်းပိူၼ်ႈတႄႉ 3 ဝၼ်းၵူၺ်းၵေႃႈ ၵၼ်ႇတေႃးလူပ်းလင် ယဝ်ႉတူဝ်ႈၵႂႃႇ။ သူႁဵတ်းသိုၵ်းၼႆႉ ႁဵတ်းတွၼ်ႈတႃႇ ၸိူဝ်ႉၸၢတ်ႈဝၢၼ်ႈမိူင်းတႆးတႄႉယူႇႁႃႉ။ မၢင်ၵမ်းပေႃးၶႂ်ႈသႅၼ်ႇပဝ်ႇ ၶေႃႈထၢမ်ၸိူင်ႉၼႆ ၼႂ်းၶၢင်ႈဝဵင်းဢၼ်မီးၸုမ်းသူယူႇၼမ်ၼၼ်ႉယူႇ မႃးလႆႈလွင်ႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ၸိူင်ႉၶႃႈ ပေႃးႁဝ်းမႃးတူၺ်း ဢၼ်ပဵၼ်တႄႉမီးတႄႉၼၼ်ႉၼႆ ၵူၼ်းသႄႉတႄႉ မၼ်းၵေႃႈတေဢေႇဢိတ်းၶႃႈၼေႃႈ။ ၵူၺ်းၵႃႈ လွင်ႈၼႄးၼၼ်ႉၵေႃႈ တေၼမ်ၶိုၼ်ႈမႃး၊ ၵူၺ်းၵႃႈ လွင်ႈမူၼ်ႉမႄးၼၼ်ႉၵေႃႈ တိုၼ်းဢမ်ႇပဵၼ်မႃးလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဢမ်ႇမူၼ်ႉမႄး ၵွပ်ႈပိူဝ်ႈဢမ်ႇၸၢင်ႈမီးလွင်ႈမူၼ်ႉမႄးလႄႈ တေပဵၼ်ၽေးတေႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၼၼ်ႉၼႆ တေပဵၼ်မႃးၸိူင်ႉႁိုဝ် ၼႂ်းမုၵ်ႉၸုမ်းသူ ယၢမ်ႈဝူၼ်ႉထိုင် ပုၼ်ႈတႃႇၵူၼ်းမိူင်းႁဝ်းယူႇၶႃႈႁႃႉ ၶႂ်ႈထၢမ်ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေဢၢင်ႈဢိင်မႃးတီႈၶၢဝ်ႇ SSPP ဢိၼ်ႇၾူဝ်ႇ မႃးတႅမ်ႈတၢင်ႇၼႄပီႈၼွင်ႉၶဝ်ၵႂႃႇဢိတ်းၵၼ်ၼေႃႈ။ မႃးလၢတ်ႈၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈၼႆၶႃႈ။ ဢၼ်ၼႆႉၵေႃႈ မီးပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ႁၼ်လီၵမ်ႉထႅမ်ၼႆၶႃႈၼေႃႈ၊ ႁၼ်လီၵမ်ႉထႅမ် တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၼႆၶႃႈ။ ၽူႈမီးၼမ်ႉၸႂ် ၸေႇတၼႃႇ ဝဵင်းၼမ်ႉၶမ်း ၸွႆႈၶဝ်ႈသၢၼ်တီႈ SSPP SSA SSPP ဢိၼ်ႇၾူဝ်ႇ ဝၼ်းထီႉ 30 6 လိူၼ် ပီ 2025။ ၽူႈမီးၼမ်ႉၸႂ် ၸေႇတၼႃႇ လၢႆလၢႆၵေႃႉ ၼႂ်းၸႄႈဝဵင်းၼမ်ႉၶမ်း ၸွႆႈထႅမ်ၶဝ်ႈသၢၼ် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSA ၼႆယူႇယဝ်ႉ။ မိူဝ်ႈၼႂ်းလိူၼ်ၵႅၼ်ႇ 27 ဝၼ်းၼၼ်ႉ ၽူႈမီးၼမ်ႉၸႂ် ၸေႇတၼႃႇ ၼႂ်းဝဵင်းၼမ်ႉၶမ်း ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈလၢႆလၢႆၵေႃႉ ႁူမ်ႈၵၼ်သေ ၸွႆႈထႅမ်ၶဝ်ႈသၢၼ် 50 ထူင် လႄႈ တီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ဢၼ်ပၵ်းသဝ်းတူင်ႉၼိုင်ဝႆႉ ၼႂ်းၼႃႈတီႈဢုပ်ႉပိူင်ႇ ၸႄႈတွၼ်ႈမၢႆ 9 ထုင်ႉမၢဝ်း ၼႃႈလိၼ်သိုၵ်း တပ်ႉငဝ်ႈသိုၵ်း 989 ၼၼ်ႉ ၼႆယူႇယဝ်ႉ။ လွင်ႈဢၼ်ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းမၢႆ 12 ၼမ်ႉၶမ်း မီးလွင်ႈပွင်ႇၸႂ် ၼိူဝ်ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ ဢဝ်ၼမ်ႉၸႂ်ၸေႇတၼႃႇ ၵႃႈၼင်ႇပွင်ပဵၼ်လႆႈသေ ၸွႆႈထႅမ်ၶဝ်ႈသၢၼ်မႃးၼၼ်ႉ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP သေ ဢဝ်ၵုင်ႇဢဝ်မုၼ် ယိၼ်းၸူမ်းၶွပ်ႈၸႂ်ထိုင် တီႈၽူႈၸွႆႈထႅမ် ယႂ်ႇယႂ်ႇၼမ်ၼမ်ယူႇယဝ်ႉ။ တႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း တေၶိုၼ်ႈယႂ်ႇမႂ်ႇသုင် မႃးလိူဝ်ၵဝ်ႇၼၼ်ႉၵေႃႈ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP တေႁူမ်ႈမိုဝ်းၵၼ်တင်းပေႃႈမႄႈၵူၼ်းမိူင်းသေ ၶတ်းၸႂ်ၶိုင်ပွင်ႁဵတ်းသၢင်ႈၵႂႃႇ ၸွမ်းၼင်ႇငဝ်းလၢႆး ၵၢၼ်သိုၵ်းၵၢၼ်မိူင်း ဢၼ်ပဵၼ်ဝႆႉၼၼ်ႉ ၵမ်ႉၶၵ်ႉၶၵ်ႉယူႇယဝ်ႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼႃႇ ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ တေပွင်ႇၸႂ်တႃႇသေႇ။ ၵူၺ်းၵႃႈ ႁဵတ်းသင်လႄႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၶႃႈ ဢမ်ႇမေႃပွင်ႇၸႂ်ၼိူဝ်ၵူၼ်းမိူင်းႁဝ်းၶႃႈ၊ ဢမ်ႇဢီးလူၼိူဝ်ၵၢၼ်ၸိူဝ်ႉၸၢတ်ႈႁဝ်းၶႃႈ၊ ဢမ်ႇဢီးလူၼိူဝ်ၵေႃႉဢၼ် ၽုၵ်ႇၶဝ်ႈလူင်းၼိူဝ်ၼင်လိၼ်မိူင်းႁေ ဢဝ်သႂ်ႇဢဝ်သၢင်ႈပၼ်သူလႃႇ။ ဢၼ်ၼႆႉ ဢမ်ႇလူဝ်ႇလႆႈဝႃႈ ၵူၼ်းမိူင်းဢမ်ႇပွင်ႇၸႂ်သူၼႃႇ။ ၵူၺ်းၵႃႈ ဢၼ်ပဵၼ်ၵူၼ်းမိူင်းၼၼ်ႉ ပွင်ႇၸႂ်သူၵူႈလွင်ႈ၊ ၶႂ်ႈၵမ်ႉထႅမ်သူၵူႈလွင်ႈ၊ ဢမ်ႇဝႃႈသိုၵ်း ဢမ်ႇဝႃႈၶဝ်ႈၼမ်ႉတၢင်းၵိၼ် ဢမ်ႇဝႃႈငိုၼ်းတွင်း ၵူၼ်းမိူင်းၽွမ်ႉတႃႇတေၸွႆႈထႅမ်သူ။ ၵူၺ်းၵႃႈ ဢၼ်သူၸွႆႈထႅမ်ၵူၼ်းမိူင်းလႄႈ ဢၼ်ႁဵတ်းပၼ်တႃႇၵူၼ်းမိူင်းၼၼ်ႉ တေမီးသင်၊ ဢမ်ႇမီးသင်ၶႃႈ လွင်ႈၼႆႉ။ ပေႃးႁဝ်းမႃးထတ်းတူၺ်းလီလီၼႆႉ မၼ်းပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈဝႃႈ ဢၼ်ဝႃႈၵူၼ်းမိူင်းဢမ်ႇပွင်ႇၸႂ်တပ်ႉသိုၵ်း ဢၼ်ဝႃႈၼၼ်ႉ မၼ်းပဵၼ်မႃးလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပဵၼ်မႃးလႆႈႁိုဝ် ဢမ်ႇပဵၼ်မႃးလႆႈၼၼ်ႉၼႆႉ မၼ်းယူႇတီႈ ၵူၼ်းလူင်ၽူႈဢွၼ်ႁူဝ် ၼႂ်းမုၵ်ႉၸုမ်းသူႁဵတ်းၼၼ်ႉၵူၺ်း။ ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းပွင်ႇၸႂ်သေတႃႉ ၵူၼ်းမိူင်းပွင်ႇၸႂ်သေတႃႉ ၵူၺ်းၵႃႈဝႃႈ ၼႂ်းတပ်ႉသိုၵ်းသူလႄႈ ၽူႈဢွၼ်ႁူဝ်သူၼၼ်ႉ ဢမ်ႇယၢမ်ႈပွင်ႇၸႂ်ၵူၼ်းမိူင်းလႄႈ ဢမ်ႇဢီးလူၵူၼ်းမိူင်းသေပွၵ်ႈ။ ဢၼ်ၼႆႉ ၸွင်ႇၸႂ်ႈၶႃႈၼႃႇ၊ ဢၼ်ၼႆႉ ၸွင်ႇၸႂ်ႈၶႃႈ။ ဢၼ်ၼႆႉၵေႃႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ၸတ်းႁဵတ်းပၢင်ႁူပ်ႉထူပ်း ပေႃႈမႄႈၵူၼ်းမိူင်း ၼႂ်းဢိူင်ႇဝၢၼ်ႈႁူၺ်ႈဢွၼ်ႇ ၸႄႈဝဵင်းမိူင်းၵိုင် မိူဝ်ႈၼႂ်းဝၼ်းထီႉ 21 ဢၼ်ၼႆႉမၼ်းႁိုင်ယဝ်ႉၶႃႈၼေႃႈ၊ ပီ 2022 ပုၼ်ႉၼၼ်ႉၶႃႈၼေႃႈ။ ဢၼ်ၼၼ်ႉ တႄႇမိူဝ်ႈတေၸႃႉထူဝ်းသိုၵ်းလူင်းမႃးၼႆၶႃႈၼေႃႈ။ တေၸႃႉထူဝ်းသိုၵ်းလူင်းမႃးယဝ်ႉၵေႃႈ မႃးမိပ်ႇငႅၼ်းတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ပွတ်းၼၼ်ႉ ပေႃးဢမ်ႇထၢတ်ႇဢမ်ႇဝၢႆးၼႆ မၼ်းပဵၼ်ၸိူင်ႉႁိုဝ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ပိူၼ်ႈမႃးႁဵတ်းလွင်ႈပၢင်တိုၵ်းသိုၵ်းသိူဝ် ယူႇၼႂ်းမိူင်းတႆးႁဝ်းၶႃႈ ပွတ်းႁွင်ႇ မိူၼ်ၸိူင်ႉၼင်ႇ ၸႄႈဝဵင်းၵျွၵ်ႉမႄး ၸႄႈဝဵင်း ပွတ်းဝဵင်းၼွင်ၶဵဝ် လႄႈ ပဵၼ်ၸႄႈတွၼ်ႈၵျွၵ်ႉမႄးၼၼ်ႉလႄႈ ပိူၼ်ႈႁဵတ်းႁႂ်ႈတႆးႁဝ်းၵွတ်ႇၵူၺ်းၶႃႈ။ ပိူၼ်ႈႁဵတ်းႁႂ်ႈတႆးႁဝ်းပၢႆႈလႄႈ ပိူၼ်ႈတေဢဝ်ၵူၼ်းတၢင်ႇၸၢဝ်းၶိူဝ်း ဢၼ်ပဵၼ်ၸိူဝ်ႉၶိူဝ်းၼိူဝ်ႉလိူတ်ႈပိူၼ်ႈၼၼ်ႉ မႃးပွႆႇသႂ်ႇ ပွႆႇသႂ်ႇ ၵမ်းၼႆႉ ပေႃးဝႃႈ ပိူၼ်ႈလႆႈဢုပ်ႉပိူင်ႇၼႃႈတီႈၸိူဝ်းၼၼ်ႉၵႂႃႇ ပိူၼ်ႈဢဝ်ၵူၼ်းပိူၼ်ႈမႃးပွႆႇမူတ်းၵႂႃႇယဝ်ႉၼႆ ၵမ်းၼႆႉ လွင်ႈလူႉသုမ်းၼၼ်ႉ ပဵၼ်ၽႂ်ၶႃႈ၊ ပဵၼ်တႆးၶဝ်။ ၵူၺ်းၵႃႈ ဢၼ်ပဵၼ်တႆးႁဝ်းၶႃႈၼႆႉသမ်ႉ ပဵၼ်ပႅတ်ႈတၢင်းပုၼ်ႉ မႃးႁႃၵိၼ်တၢင်းမိူင်းပိူၼ်ႈ။ ၵူၺ်းၵႃႈ ဢၼ်မႃးႁႃၵိၼ်မိူင်းပိူၼ်ႈၼႆႉသမ်ႉ ႁႃၵိၼ်ငၢႆႈၵႂႃႇတၢင်းမိူင်းႁဝ်းတႄႉ။ ၵူၺ်းၵႃႈ ဢၼ်ႁဝ်းသုမ်းၼၼ်ႉၼႆႉ ပိူၼ်ႈတေၵႂႃႇၸုင်ၸၼ်ဢဝ်ၸၢဝ်းၶိူဝ်းပိူၼ်ႈ မႃးပၵ်း ပၵ်း ပၵ်း ပၵ်းဝႆႉ ၼႂ်းၼႃႈႁေႃတေႃႇႁိူၼ်းႁဝ်းဢေႃႈ။ ပေႃးၵမ်းလိုၼ်းသုတ်းမႃး ႁႅင်းသိုၵ်းႁဝ်းဢမ်ႇမီး ႁႅင်းသိုၵ်း SSPP ဢမ်ႇၼမ် ပေႃးၼႆၸိုင် ဢၼ်ၼၼ်ႉၵေႃႈ ပဵၼ်ႁိူၼ်းပိူၼ်ႈၵႂႃႇ ပဵၼ်ဝဵင်းပိူၼ်ႈၵႂႃႇယဝ်ႉ။ ႁဝ်းဢမ်ႇမီးသင်ယဝ်ႉ။ သင်ဝႃႈႁဝ်းၶႂ်ႈလႆႈၶိုၼ်းၼႆၵေႃႈ တိုၼ်းတေလႆႈမိူဝ်းသိုဝ်ႉဢဝ် တိုၼ်းတေလႆႈမိူဝ်းဢဝ်ငိုၼ်းလႅၵ်ႈဢဝ်ၶိုၼ်း ဢၼ်ၼႆႉ။ ပႃႇတီႇမႂ်ႇသုင်ၸိုင်ႈတႆး ဢၼ်ဝႃႈၼၼ်ႉ ယႃႇပေၼႄဝႃႈ ပဵၼ်ၵူၼ်းမိူင်းထႆးႁေ မေႃသေမေႃၼႄၵူၺ်း။ ၼႂ်းဝၼ်းမိူဝ်ႈၼႆႉ မိုၼ်းတႃၵႂၢင်ႈၵႂၢင်ႈ မိုၼ်းတႃၵႆၵႆ ႁႂ်ႈလႆႈပေႃးပွင်ႇၸႂ်ၵၼ် ၼိူဝ်ၵၢၼ်ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ ၵႂၢမ်းလၢတ်ႈဢၼ်ႁဝ်းၶႃႈယၢမ်ႈႁဵတ်းဝႆႉမႃး မိူဝ်ႈပီဢၼ်ပူၼ်ႉမႃးလႄႈ ဢၼ်ပူႇမွၼ်ႇဢၢႆးယၢဝ်းၶဝ် ဢွၼ်ႁဵတ်းမႃးၼၼ်ႉ ၼႂ်းဝၼ်းမိူဝ်ႈၼႆႉ ၽူႈဢွၼ်ႁူဝ်ငိူင်ႈငႃႈ တၢၼ်ႇလီပူတ်းၵေႃႈပူတ်း တၢၼ်ႇလီဢဝ်ပႅတ်ႈၵေႃႈဢဝ်ပႅတ်ႈၽွင်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ဢဝ်ၵူၼ်းလုၼ်ႈမႂ်ႇၾႆးႁႅင်း ဢၼ်ပဵၼ်မီးပၢင်လႅင်း တႃႁၼ်ၸႅင်ႈလႅင်း ပၢႆးပိင်ႇၺႃႇၵတ်ႉၶႅၼ်ႇၼၼ်ႉ ၶိုၼ်ႈမႃးပဵၼ်ၽူႈဢွၼ်ႁူဝ်ၶဝ် ၼႂ်းဝၼ်းမိူဝ်ႈၼႆႉၼႃႇ။ မၼ်းတေပဵၼ်ၸိူင်ႉၼၼ်။ ပေႃးႁဝ်းၶႃႈမႃးလၢတ်ႈၵႂႃႇၸိူင်ႉၼႆၼႆ ၶဝ်ၵေႃႈသမ်ႉတေၽိတ်းၸႂ်ၶႃႈၼေႃႈ။ ၵူၺ်းၵႃႈ ဢမ်ႇလူဝ်ႇၽိတ်းၸႂ်ၶႃႈၼေႃႈၼႆ မၼ်းပဵၼ်လွင်ႈတႄႉၵူၺ်းၶႃႈၼႃႇၼႆ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶိုၼ်ႈႁႅင်းၼႃႇၼႆၶႃႈၼေႃႈ။ ဢဝ်ၶၢဝ်းယၢမ်းမၼ်းပွတ်းပွတ်းၼႆႉ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၵႃႈၼႆႉၵွၼ်ႇၼႆၶႃႈၼေႃႈ။ ဝၼ်းတၢင်းၼႃႈ ပေႃးမီးၶၢဝ်းယၢမ်းၼမ်ၼႆၵေႃႈ တေၶႂ်ႈမႃးတေႃႇတႆႇၶႆႈၼႄပီႈၼွင်ႉၵႂႃႇထႅင်ႈ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ ယိၼ်းၸူမ်းၼႄမႂ်ႇသုင်ၵူႈၵေႃႉၶႃႈ။